ပီႈၼွင်ႉ ဢၼ်လႆႈၸႂ်ႉမႄႈၼမ်ႉမႃႉတင်းသဵင်ႈၸိူဝ်းၼၼ်ႉ ဢမ်ႇၸၢင်ႈႁဵတ်းႁႆႈႁဵတ်းၼႃး ဢမ်ႇၸၢင်ႈဢဝ်ၼမ်ႉမႃးသႂ်ႇၼႃး ပေႃးၼႆၸိုင် ႁႂ်ႈၵူၼ်းသိုၵ်းယိပ်းၵွင်ႈၸိူဝ်းၼၼ်ႉၵေႃႈ ဢိုပ်းၶဝ်ႈဝႆႉဢႃႈ ၼႃႈ။ ယွၼ်ႉဝႃႈ မိူဝ်ႈၵူၼ်းမိူင်းတေႃႇသူႈၼႆႉ ပွႆႇၵူၼ်းမိူင်းတေႃႇသူႈၵေႃႉလဵဝ် ဢမ်ႇၸုၵ်းယူႇၽၢႆႇၵူၼ်းမိူင်း ဢမ်ႇၸွႆႈသင်ၵူၼ်းမိူင်းဢႃႈ ၼႃႈ။ ဝၼ်းမိူဝ်ႈၼႆႉ ပိူၼ်ႈယွပ်းၵူၼ်းၵႂႃႇၵဝ်ႈၵေႃႉၼႆႉ ပႆႇပွႆႇၶိုၼ်းၼႃႈ။ တႄႉတႄႉၼႆႉ ၶဝ်ယွပ်းၵႂႃႇ 30 ပၢႆ တင်းမူတ်းၼႆႉ ၶဝ်ယွပ်းၵႂႃႇမူတ်းၶႃႈလႄႈ ၸႂ်ႈၼႆႉၼႃႈ။ ဝႃႈၶဝ်ၶိုၼ်းပွႆႇမႃးၽွင်ႈ ပွႆႇမႃး 30 ပၢႆ ၵိုတ်းလူး မိူဝ်ႈလဵဝ်ၼႆႉ ၵိုတ်းလူး မွၵ်ႈၵဝ်ႈၵေႃႉ။ ၵဝ်ႈၵေႃႉၼႆႉ မၢင်ၵေႃႉၼႆႉ ၶႃႁၵ်းဢဝ်ၶႃႈဝႃႈ ၶဝ်ယၢမ်ႈပႅတ်ႈၼႆႉၼႃႈ။ မၢင်ၵေႃႉၼႆႉ ပွတ်ႇမၼ်းတႅၵ်ႇ မၼ်းသႆႈမၼ်းတႅၵ်ႇဢဝ်ၶႃႈဝႃႈ ၶဝ်ယၢမ်ႈၼႆႉၼႃႈ။ တူၺ်းၶႃႈလူး တႄႉတႄႉၼႆႉ မီးၵွင်ႈၵၢင်ႇၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ လူဝ်ႇလုၵ်ႉၶိုၼ်ႈတိုၵ်းဢဝ်တႃႇၼႆႉ ပေႃးၸိူင်ႉၼႆ ယႃႇပေဝႃႈ ပေႃးတိုၵ်းလႆႈဝဵင်းၵေႃႈ ၵူၼ်းဝဵင်းႁဝ်း ဝဵင်းလႆႈၵတ်းယဵၼ်ဢဝ်ၶႃႈလူး၊ တိုၵ်းလႆႈဝၢၼ်ႈၵေႃႈ ဝၢၼ်ႈႁဝ်း ဝၢၼ်ႈလႆႈၵတ်းယဵၼ်ဢဝ်ၶႃႈလူး။ ပေႃးႁဵတ်းၸိူင်ႉၼၼ် ႁဝ်းဢမ်ႇႁတ်းၵႅတ်ႇၶႄၵူၼ်းမိူင်းၼႆ ဝၼ်းမိူဝ်းၼႃႈ ၸွင်ႇတေမီးၵူၼ်းမိူင်းမႃးႁဵတ်းသိုၵ်းၶႃႈၼႆ။ သိုၵ်းႁဝ်းၵေႃႈႁဵတ်းၸူၼ်ၼႆ ၵမ်းလိုၼ်းမႃး လူဝ်ႇၶဝ်ႈလူဝ်ႇၼမ်ႉ လႅၼ်ႈၶဝ်ႈႁႃၵူၼ်းဝၢၼ်ႈၼႃႈ၊ လူဝ်ႇၶဝ်ႈပၢင်တိုၵ်းမႃးၼႆ ၸႂ်ႉၵူၼ်းဝၢၼ်ႈႁုင်ၶဝ်ႈ ႁႃၼမ်ႉႁႂ်ႈၵႂႃႇသူင်ႇထႅင်ႈ။ ၵမ်းၼႆႉ လူဝ်ႇၵူၼ်းပႂ်ႉယၢမ်းဝႃႈ လူဝ်ႇၵူၼ်းပွင်ၶၢဝ်ႇဝႃႈ ၸႂ်ႉၵူၼ်းဝၢၼ်ႈထႅင်ႈ။ မိူဝ်ႈလဵဝ်ၼႆႉ သိုၵ်းတႆးႁဝ်းၶႃႈ လႆႈဢဝ်ၵူၼ်းမိူင်းႁူမ်ႇလူမ်ႈ။ ၵမ်းၼႆႉ သိုၵ်းႁဝ်းသမ်ႉၵႂႃႇႁူမ်ႇလူမ်ႈ ၵူၼ်းၵႃႉယႃႈၶၢႆၽိၼ်ႇ။ သိုၵ်းႁဝ်းသမ်ႉ ဢၼ်မီးၵွင်ႈၼႆႉၼေႃႈ ႁဝ်းဝႃႈၼေႃႈ သိုၵ်းႁဝ်းဢၼ်မီးၵွင်ႈၼႆႉ သမ်ႉၵႂႃႇႁူမ်ႇလူမ်ႈ ၵူၼ်းၶီႇယွၵ်ႇလႅၼ်ငိုၼ်း ၵႂႃႇႁူမ်ႇလူမ်ႈ ၵူၼ်းတတ်းမႆႉၶၢႆတွၵ်ႇ ၵႂႃႇႁူမ်ႇလူမ်ႈမၼ်း ၵူၼ်းၶုတ်းဢဝ်ၼိူဝ်လိၼ်တႂ်ႈ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉႁဝ်း။ ၵမ်းၼႆႉ ၵူၼ်းမိူင်းသမ်ႉမီးၵွင်ႈၼေႃႈ တေႃႈတေမီးၽႃႉၼႆ မီးပႅမ်ႉၼႆ မီးမိတ်ႈ မီးလႅဝ်းၼႆ မီးတႃမၢတ်ႇတႃမႅတ်ႉၼႆ ၵွင်ႈယၢမ်းၼႃႇ ၵႄႈၼႃႇၵေႃႈၼေႃႈ ၵွင်ႈယၢမ်းပႃးၵႂႃႇဢမ်ႇလႆႈၼေႃႈ။ ၶဝ်ၸိူဝ်းၼႆႉသမ်ႉ ဢဝ်တင်းတူဝ် ဢဝ်တင်းႁူဝ်ၸႂ် ႁႅၼ်းဢဝ်ၶဝ်ႈလီၽၵ်းဝၢၼ်တီႈႁိူၼ်း ႁႅၼ်းဢဝ်ၶဝ်ႈၸွၵ်းၽၵ်းၸွၵ်းတီႈႁိူၼ်းၼႆၵႂႃႇ ၵႂႃႇသၢၼ်ၶတ်း ၵႂႃႇၵႅတ်ႇၶႄ ၵႂႃႇႁႄႉၵင်ႈ တူၺ်းၶႃႈ မၼ်းပိၼ်ႇၵၼ်တဵင်ႈမွၵ်ႈၵႃႈႁိုဝ်ၼႃႇ။ ၵူၼ်းႁဵတ်းႁႆႈႁဵတ်းၼႃး ပဵၼ်ၼီႈပဵၼ်ၶေႃ ၵူၼ်းယိပ်းၵွင်ႈၼႆႉ ပဵၼ်သထေးလူင်ဢႃႈ ဝၼ်းမိူဝ်ႈၼႆႉ ၶႂ်ႈၵႂႃႇလၢႆးၼၼ်ႉၶႃႈၼႃႇ။ ၵူၼ်းယိပ်းၵွင်ႈၵေႃႈ တႆးလႆႈၵႂႃႇလဵင်ႉထႅင်ႈၼႃႇ ပီႈၼွင်ႉၼမ်ႉၶမ်းၶဝ် မိူဝ်ႈလဵဝ်ၼႆႉ ၺႃးၵိၼ်ဢဝ်ၶဝ်ၼႃႇ။ ပီႈၼွင်ႉၼမ်ႉၶမ်းၶဝ်ၼႆႉ ၶဝ်ႈသၢၼ်ၼႆႉ ႁိူၼ်းလၢႆပေႇၵေႃႈၼႆႉ ငိၼ်းဝႃႈ ၼပ်ႉႁူဝ်ပေႇမၼ်းၼေႃႈ၊ ဢၼ်မီးၼမ်ၵေႃႈ ၼပ်ႉႁူဝ်လင်မၼ်းၶႃႈၼေႃႈ၊ ဢၼ်ၼမ်လိူဝ်ၼၼ်ႉၵေႃႈ ပဵၼ်ႁူဝ်ၸေႃးမၼ်းၶႃႈၼႃႇ။ လႆႈၵႂႃႇသူင်ႇၼႃႇ ၵႂႃႇသူင်ႇတပ်ႉသိုၵ်းၶဝ်။ ပေႃးဝႃႈ ၶဝ်ႈၼႂ်းဝဵင်း ၶဝ်ႈလႆႈၼႃႇ ပေႃးၶဝ်ႈၼႂ်းဝဵင်းဢႃႇ တီႈၼႆႈ ၶဝ်ယူႇဝႆႉ လႆႈသူင်ႇမၼ်း ပႃႇတီႇမႂ်ႇသုင်ၸိုင်ႈတႆး ပီႈၼွင်ႉဝဵင်းၼမ်ႉၶမ်းၶဝ်ၼႃႇ။ ပႃႇတီႇမႂ်ႇသုင်ၸိုင်ႈတႆး ယူႇတီႈလႂ် လႆႈႁႃၶဝ်ႈႁႃၼမ်ႉ ၵႂႃႇသူင်ႇမၼ်း။ တူၺ်းၶႃႈလူး ၶဝ်ႈသၢၼ်ၵေႃႈ ဢမ်ႇပေႃးၵိၼ်ၼႃႇ။ ပေႃးလူဝ်ႇၵႂႃႇလူဝ်ႇပႆမႃးၼႆ ၸွမ်းဢဝ်ၵူၼ်းမိူင်း ၸွမ်းသူင်ႇဢဝ်ႁူမ်ႇလူမ်ႈထႅင်ႈ ဢဝ်ၵူၼ်းမိူင်းၼႆႉ ၶီႇထူဝ်ႇၶီႇၵႃႉ ဢဝ်ပွင်ၼႆႉ မိူၼ်ၸိူင်ႉပီႈၼွင်ႉမိူင်းၵိုင် လၢႆးၶႃႈၶဝ်ၸိူဝ်းၼႆႉတႄႉ ၺႃးမႃးၼႃႇ ၼႃႇ။ ပေႃးတေၵႂႃႇၼႆ သႂ်ႇသိူဝ်ႈၶူဝ်းသိုၵ်းၶွင်ၵူၼ်းမိူင်းၼႃႇ။ ပေႃးတိုၵ်းမႃးၵေႃႈ ၺႃးၵူၼ်းမိူင်းၼႃႇ ၼႃႇ။ ထူဝ်ႇၵေႃႈထူဝ်ႇၵူၼ်းမိူင်း ၵႃႈၵေႃႈၵႃႈၵူၼ်းမိူင်း ႁႂ်ႈၵူၼ်းမိူင်းၼႆႉ သႂ်ႇသိူဝ်ႈၶူဝ်းသိုၵ်းၵႂႃႇၸွမ်းၶဝ်။ ဢၼ်ၼၼ်ႉၼႆႉ မၼ်းပဵၼ်လၢႆးၽဵဝ်ႈၸိူဝ်ႉၶိူဝ်းတႆး ၸွႆႈၽူႈၶဵၼ်ၽဵဝ်ႈၶိူဝ်းတႆး ၸွႆႈတၢင်ႇၶိူဝ်းၼႆႉ ယဵပ်ႇတႆး ၸွႆႈတၢင်ႇၶိူဝ်းၼႆႉ ႁတ်းတဵၵ်းတဵင်တႆးၶႃႈၼႃႇ။ ယွၼ်ႉဝႃႈ သိုၵ်းတႆးႁဝ်းသမ်ႉ မီးၵွင်ႈပႂ်ႉလၼ်ႇၵွင်ႈသႂ်ႇၵူၼ်းမိူင်းၶိူဝ်းတူဝ်ၵဝ်ႇ ဢမ်ႇႁတ်းလၼ်ႇၵွင်ႈသႂ်ႇၽူႈၶဵၼ်။ ပေႃးၽူႈၶဵၼ်မႃးတၢင်း ႁဝ်းပၢႆႈတၢင်း၊ ပေႃးၽူႈၶဵၼ်မႃးႁူၺ်ႈ ႁဝ်းပၢႆႈလွႆၼေႃႈ။ ဢၼ်ၼၼ်ႉလႄႈ ၼိုင်ႈ ႁဝ်းမီးသိုၵ်းၼမ်ၵေႃႈ ၶိူဝ်းႁဝ်းၵဵဝ်ႇၵွႆၵႂႃႇ ပေႃးႁဝ်းဢမ်ႇမေႃပွင်ႇၸႂ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ၽၢႆႇတၢင်းၼႂ်းႁဝ်းၼႃႇ ႁဝ်းလူဝ်ႇထတ်းသၢင် ႁဝ်းလူဝ်ႇဝူၼ်ႉမႄး ႁဝ်းလူဝ်ႇၵႄႈၶႆ။ ပေႃးဝႃႈႁဝ်းဢၼ်ႁဵတ်းသိုၵ်းတႃႇဝၢၼ်ႈမိူင်းတႄႉတႄႉ ဢၼ်ႁဵတ်းသိုၵ်းၵႅတ်ႇၶႄၸိူဝ်ႉၶိူဝ်းတႄႉတႄႉၼႆ ၵူၼ်းၶိူဝ်းလႂ်သေဢမ်ႇဝႃႈၼႃႇ ပဵၼ်ၽူႈၶဵၼ်ႁဝ်းမူတ်းဢႃႈ။ ပေႃးမၼ်းပေႉၵိၼ်ၵူၼ်းမိူင်းႁဝ်းၼႆ တေႃႇႁႂ်ႈပဵၼ်မၢၼ်ႈၵေႃႈယဝ်ႉ ၸၢဝ်းၶိူဝ်းႁဝ်းၵေႃႈယဝ်ႉ တႆးၼင်ႇၵၼ်ၵေႃႈယဝ်ႉ ပေႃးမၼ်းယိပ်းၵွင်ႈၶိုၼ်းပေႉၵိၼ်ၵူၼ်းမိူင်းတူဝ်ၵဝ်ႇၼႆ တိုၼ်းပဵၼ်ၽူႈၶဵၼ်ႁဝ်း။ ဝၼ်းမိူဝ်ႈၼႆႉ ၸွင်ႇႁဝ်းႁတ်းမၵ်းမၼ်ႈ ပိူၼ်ႈပဵၼ်ၽူႈၶဵၼ်ၶႃႈၼႄႇ။ ပိူၼ်ႈတႄႉ ပိူၼ်ႈမၵ်းမၼ်ႈ ႁဝ်းပဵၼ်ၽူႈၶဵၼ်ပိူၼ်ႈၶႃႈၼႃႇ။ ပိူၼ်ႈမၵ်းမၼ်ႈႁဝ်းပဵၼ်ၽူႈၶဵၼ်၊ ပိူၼ်ႈမၵ်းမၼ်ႈၵူၼ်းမိူင်းႁဝ်းပဵၼ်ၽူႈၶဵၼ်ၶႃႈ။ သူမီးသူပ်းယႃႇပေလၢတ်ႈ၊ သူမီးပၢႆးဝူၼ်ႉယႃႇပေဝူၼ်ႉ၊ သူမီးတိၼ်မီးမိုဝ်းယႃႇလုၵ်ႉၶိုၼ်ႈတေႃႇသူႈ။ ႁဝ်းၸႂ်ႉသင်ႁဵတ်းၼၼ်ၵူၺ်း၊ ႁဝ်းၶႂ်ႈလႆႈသင်ၼႂ်းၼႃႈတီႈသူ ႁဝ်းတေဢဝ်ဢႃႈ။ ပိူၼ်ႈၸႂ်ႉလွၵ်းလၢႆးၼၼ်ႉတေႃႇႁဝ်းၶႃႈၼႃႇ ဝၼ်းမိူဝ်ႈၼႆႉ။ သူၸဝ်ႈတူၺ်းၶႃႈလူး၊ ပိူၼ်ႈၶုတ်းၶမ်းၵႂႃႇယဝ်ႉ ပိူၼ်ႈဢဝ်ၵႂႃႇႁဵတ်းသင်ၶႃႈ။ ဢဝ်ၵႂႃႇၶၢႆပဵၼ်ငိုၼ်း။ လႆႈငိုၼ်းမႃး ၶိုၼ်းဢဝ်ႁဵတ်းသင်ၶႃႈ။ ဢဝ်ၵႂႃႇသိုဝ်ႉမၢၵ်ႇၵွင်ႈ။ လႆႈၵွင်ႈမႃး ၶိုၼ်းႁဵတ်းသင်ၶႃႈ။ ၶိုၼ်းၵဵပ်းဢဝ်ၵူၼ်းႁဝ်းၼႆႉ ၵႂႃႇဝႅၵ်ႇ ၵႂႃႇႁၢပ်ႇ ၵႂႃႇႁၢမ်။ ပေႃးလူဝ်ႇၶဝ်ႈပၢင်တိုၵ်းမႃး ဢဝ်ႁဝ်းၼႆႉၶဝ်ႈၼႃႈသိုၵ်း။ မၼ်းသုမ်းတင်းၶိုၼ်ႈတင်းလူင်းၶႃႈၼႆၼၼ်ႉၼႃႇ။ ပိူၼ်ႈမႃးဢဝ်ၶမ်းၼႂ်းမႄႈၼမ်ႉႁဝ်း ၶိုၼ်းဢဝ်ၵႂႃႇၶၢႆ၊ ၶၢႆမႃး ၶိုၼ်းဢဝ်သိုဝ်ႉၵွင်ႈ၊ ၵွင်ႈ မီးၵွင်ႈမႃး ၶိုၼ်းၺွပ်းၵူၼ်းႁဝ်းၵႂႃႇ ၶိုၼ်းၵႂႃႇႁၢပ်ႇ ၵႂႃႇဝႅၵ်ႇၵွင်ႈၶိုၼ်းထႅင်ႈၼႃႇ။ လွင်ႈသိုၵ်းၶႄႇၵူဝ်းၵၢင်ႉၼၼ်ႉလူး သိုၵ်းဝၢၼ်ႈႁႆးဝႃႈႁိုဝ်ၽွင်ႈၶႃႈ။ ယႃႇပေဝႃႈ ဝႃႈႁိုဝ်ၶႃႈလႃႈ၊ ၼႂ်းၶၢဝ်ႇ SSPP Info ၶဝ်ယင်းဢမ်ႇႁတ်းဢွၵ်ႇၶႃႈ ဝၼ်းမိူဝ်ႈၼႆႉ။ ဢမ်ႇဝႃႈတေပဵၼ်တႆးလွတ်ႈလႅဝ်းၼႆ၊ ဢမ်ႇဝႃႈတေပဵၼ် ထီႇဝီႇဢွၼ်ႇလၢႆးၼႆ၊ ဢမ်ႇဝႃႈတေပဵၼ်ၽူႈတွႆႇႁွၵ်ႈၼႆ၊ ဢမ်ႇဝႃႈတေပဵၼ်ၶၢဝ်ႇမၢၼ်ႈၶဝ်တင်းသဵင်ႈၼႆ ပိူၼ်ႈဢွၵ်ႇမူတ်းဢႃႈ။ ဢၼ်ဢမ်ႇဢွၵ်ႇၼႆႉ မီးသိုၵ်း SSPP Info ၶႃႈ ဢမ်ႇဢွၵ်ႇၶႃႈ။ ဝႃႈပိူၼ်ႈမႃးၺွပ်းၵူၼ်းဝၢၼ်ႈႁႆး ဢဝ်ပိူၼ်ႈမႃးၺွပ်းၵူၼ်းဝၢၼ်ႈႁႆး ဢမ်ႇၸႂ်ႈ၊ ပိူၼ်ႈမႃးၺွပ်းၵူၼ်းဝၢၼ်ႈၸေႈႁဝ်းၶႃႈ ၵႂႃႇၵႃႈႁိုဝ်ၼႆ မီး ဢမ်ႇဢွၵ်ႇတီႈၸုမ်းၶႃႈ။ ဢမ်ႇဢွၵ်ႇတီႈၸုမ်း ၸႂ်ႈ တိုၼ်းဢမ်ႇဢွၵ်ႇလႃးလႃးၶႃႈၼႃႇ။ ၵႂႃႇတူၺ်းၶႃႈလႄႈ ပိူဝ်ႈသူၸဝ်ႈႁၼ် ပေႃးႁၼ်ၵေႃႈ သူင်ႇမႃးၶႃႈဢိတ်းၼိုင်ႈၵၼ်ၼေႃႈ၊ ၶႃႈပႆႇႁၼ်ၵၼ်ၼႃႇ။ သိုၵ်းၶႄႇၶဝ် ပေႉၵိၼ်ၵူၼ်းမိူင်းတႆး ယွၼ်ႉသိုၵ်းတႆး ဢမ်ႇႁတ်းယိုဝ်း ပေႃးလၢတ်ႈဢမ်ႇလႆႈ တိုၵ်းပႅတ်ႈ။ ဢၼ်ၼႆႉၶႃႈယဝ်ႉ မၢၼ်ႇမႅၼ်ႈၶႃႈယဝ်ႉၼႃႇ။ မိူင်းလႂ်သေဢမ်ႇဝႃႈၶႃႈ ပေႃးဝႃႈမီးသိုၵ်းလႄႈ ဢမ်ႇၵႅတ်ႇၶႄဝၢၼ်ႈမိူင်း၊ မီးသိုၵ်းလႄႈ ဢမ်ႇၵႅတ်ႇၶႄၸိူဝ်ႉၶိူဝ်း၊ မီးသိုၵ်းလႄႈ ဢမ်ႇၵႅတ်ႇၶႄပၼ်လွင်ႈႁူမ်ႇလူမ်ႈၼႆ မိူင်းၼၼ်ႉၵေႃႈ ပိူၼ်ႈၵေႃႈဢမ်ႇဢဝ်ၶႃႈ။ တူၺ်းၶႃႈလႄႈ မၢၼ်ႈၶဝ်မီးသိုၵ်းၼႆႉ ယိင်ႈယႂ်ႇၵႃႈႁိုဝ်။ သိုၵ်းမၢၼ်ႈမီး 400,000 ယွၼ်ႉပိူဝ်ႈဢမ်ႇၵႅတ်ႇၶႄ ဢမ်ႇႁႄႉၵင်ႈပၼ်ၸၢဝ်းၶိူဝ်းမၢၼ်ႈ ဝၼ်းမိူဝ်ႈၼႆႉ မၢၼ်ႈၼႆႉ ၶိုၼ်းလုၵ်ႉယိပ်းၵွင်ႈၵၢင်ႇ ၶိုၼ်းတိုၵ်းပႅတ်ႈသိုၵ်းမၢၼ်ႈၶိုၼ်းၶႃႈ။ တႆးႁဝ်းၵေႃႈ မိူၼ်ၵၼ်ၼႃႇ။ ပေႃးဝႃႈမၼ်းယိပ်းၵွင်ႈၵၢင်ႇသေ ပၼ်ပိူၼ်ႈမႃးပေႉၵိၼ်ႁဝ်းၼႆ ႁဝ်းတေၵႂႃႇပၼ်ႁႅင်းမၼ်းၼႆသင်ၶႃႈ။ ႁဝ်းတေၵႂႃႇလဵင်ႉၶဝ်ႈမၼ်းၼႆ သုမ်းၶဝ်ႈယဝ်ႉၶႃႈၼႃႇ။ လဵင်ႉမႃယင်းတေလီလိူဝ်ႁဝ်း ဢဝ်ၶဝ်ႈၵႂႃႇလဵင်ႉၶဝ်ယိပ်းၵွင်ႈၶႃႈ။ ၸွင်ႇဝႃႈ မႃၼၼ်ႉ ပဵၵ်ႉသမ်ႉဝႃႈ ၽူႈလၵ်ႉၵူၼ်းၸူၼ်ၶိုၼ်ႈမႃးၼႆ မၼ်းတူၺ်းလၢႆၶႃႈ။ ပေႃးမၼ်းၶူပ်းလႆႈ မၼ်းတေၶူပ်းၶႃႈ၊ ပေႃးမၼ်းႁဝ်ႇလႆႈ မၼ်းတေႁဝ်ႇၶႃႈ။ ဢၼ်ၼႆႉလႄႈ ၶူပ်းၵေႃႈဢမ်ႇၶူပ်း ႁဝ်ႇၵေႃႈဢမ်ႇႁဝ်ႇ ႁဵတ်းသင်ၵေႃႈဢမ်ႇႁဵတ်း ၵွင်ႈၵေႃႈဢမ်ႇယိုဝ်း။ ပေႃးလူဝ်ႇၶဝ်ႈမႃး ဢဝ်ၵၢၼ်းၶဝ်ႈဝၢၼ်ႈ ႁဵတ်းလိၵ်ႈသူင်ႇဝႃႈတီႈၶိင်းၵၢင်ႉ ႁဵတ်းလိၵ်ႈသူင်ႇဝႃႈတီႈၶိင်းႁဵင် လႆႈသူင်ႇမၼ်းထိုင်တီႈ ထိုင်တီႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ဢၼ်ၸိူဝ်းၼႆႉတႄႉ သူလူဝ်ႇမေႃတူၺ်းဢေႃႈ။ ၸၢဝ်းၶိူဝ်းဝႃႉၶဝ် ၶဝ်မီးသိုၵ်းမႃးၼႆ ဝႃႉပၢႆႈၽေးဝႃႈ ၸွင်ႇမီး။ ပိူၼ်ႈမႃးပေႉၵိၼ်ၸၢဝ်းၶိူဝ်းဝႃႉဝႃႈ ၸွင်ႇမီး။ ဝႃႉႁဵတ်းသိုၵ်းမႃးၼႆႉ 30 40 ပီ တႄႉတႄႉၼႆႉ ၶဝ်ႁဵတ်းမႃးႁိုင်ဢွၼ်ႇၸႂ်ႈၼႆႉ ၵူၺ်းၵႃႈဝႃႈ ၶဝ်ငမ်းယဵၼ်မႃးၼႆႉ 30 ပီပၢႆ။ ဝႃႉၶဝ်ၼႆႉ ၶႃႈထၢမ်ဝႃႈ ၸွင်ႇၶဝ်ယၢမ်ႈတိုၵ်းမၢၼ်ႈၼႃႇ၊ ယၢမ်ႈတိုၵ်းဢႃႈ ၼႃႇ။ ဝႃႉၶဝ်ၼႆႉ မိူဝ်ႈပွၵ်ႈၶဝ်ယၢမ်ႈတိုၵ်းဢႃႈ၊ တိုၵ်းမၢၼ်ႈၼႃႇ၊ တိုၵ်းၸူဝ်ႈၸႃႉပွတ်း ပွတ်းၼႄႇၵေးသီး မိူင်းၵိုင်ၼႆႉၶႃႈၼေႃႈ၊ ၶဝ်တိုၵ်းၵၼ်ၵူႈပွၵ်ႈၼႆႉၶႃႈၼႃႇ၊ တိုၵ်းၵၼ်တင်းသိုၵ်းမၢၼ်ႈ။ ဝၢႆးလင်မႃးၵေႃႈ ၶဝ်ႁူမ်ႈတင်းသိုၵ်းမၢၼ်ႈၼႆႉ ၶိုၼ်းတိုၵ်းၵၼ်တင်းသိုၵ်းတႆးၶႃႈၼေႃႈ။ ဝၢႆးလင်မႃးၶႃႈၼေႃႈ။ တူၺ်းၶႃႈလႄႈ ၵႂႃႇတူၺ်းၶႃႈ၊ ႁဝ်းယုၵ်ႉယွင်ႈဝႃႉ ဢမ်ႇၸႂ်ႈ လွင်ႈပဵၼ်တႄႉမၼ်းၵိူတ်ႇၶိုၼ်ႈၶႃႈ။ ၸၢဝ်းၶိူဝ်းၵူႈၸၢဝ်းၶိူဝ်း ၵႂႃႇယူႇၸွမ်းဝႃႉ ၵႂႃႇယူႇပၢင်သၢင်းၶဝ်ၼႆၵၼ်လႃႈ။ ၸွင်ႇမီးၽႂ်မႃးၺွပ်းၶဵဝ်ၶဝ်၊ ၸွင်ႇမီးၽႂ်မႃးယွၼ်းၵိၼ်ၶဝ်ႈၵိၼ်ငိုၼ်းၶဝ်၊ မီးၶႃႈၵူၺ်း။ ၵေႃႈဝႃႈ ၶဝ်ႁဵတ်းသိုဝ်ႉ ၶဝ်ၵႅတ်ႇၶႄပၼ်လႆႈ။ ၵမ်းၼႆႉ ဝႃႉၵႂႃႇႁၢပ်ႇၶဵဝ်ဝႃႈ တင်ႈတႄႇၶဝ်ၵိူတ်ႇမႃးၼႆႉ ၵႂႃႇႁၢပ်ႇဝႃႉႁၢပ်ႇၶဵဝ်မၢၼ်ႈ ၶႃႈဢမ်ႇငိၼ်းၼႆပွၵ်ႈၼႃႇ။ ဝႃႉၵႂႃႇႁၢပ်ႇၶဵဝ်တႆးဝႃႈ ၶႃႈၵေႃႈဢမ်ႇယၢမ်ႈငိၼ်းၼႆပွၵ်ႈၼႃႇ။ ပိူၼ်ႈမႃးၵၼ်ႉၸၼ်ၼၢင်းယိင်းဝႃႉဝႃႈၼႆ ဢမ်ႇငိၼ်းၼႆပွၵ်ႈၶႃႈ။ တႆးႁဝ်းၼႆႉ ၵမ်းဝႃႈ ပိူၼ်ႈႁႅမ်တၢႆဝၢၼ်ႈၵူၼ်းၶိင်းႁဵင်ဝႃႈ ႁႅမ်တၢႆၶိင်းၵၢင်ဝႃႈ ႁႅမ်တၢႆမုၼ်ၸဝ်ႈဝႃႈ ၵၼ်ႉသႂ်ႇမႃးသႂ်ႇၵျွင်းဝႃႈ ႁဵတ်းႁၢႆႉၼၢင်းယိင်းမႄႈလုၵ်ႈဢွၼ်ႇဝႃႈ ႁဵတ်းဢဝ်တိၵ်းတိၵ်း။ ယွၼ်ႉပိူဝ်ႈသင်လႄႈ ပိူၼ်ႈႁတ်းႁဵတ်းၶႃႈ။ ယွၼ်ႉပိူဝ်ႈသိုၵ်းတႆးႁဝ်း မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မီးၵွင်ႈၼႆႉ ဝႆႉယိုဝ်းၵူၼ်းတႆးၵူၺ်းၼႃႇ။ မီးၵွင်ႈဝႆႉယိုဝ်းၵူၼ်းတႆးၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႄႈဝႃႈ ဝၼ်းမိူဝ်ႈၼႆႉ ၽႂ်ဢမ်ႇသၢင်ႈၵိၼ်တႆးႁဵတ်းၸုမ်း ဢမ်ႇသၢင်ႈၵိၼ်တႆးသေၶိူဝ်းၶႃႈၼႃႇ။ ပိူၼ်ႈၶဝ်ႈၼႂ်းဝၢၼ်ႈၼႂ်းဢိူင်ႇ ဢဝ်မႃးယိပ်းၵွင်ႈမႃး ၵူၼ်းၵဝ်ႈၵူၼ်း 10 ၼႆႉ ဢမ်ႇႁတ်းႁႅင်းပိူၼ်ႈ ဢမ်ႇႁတ်းႁၢမ်ႈ ဢမ်ႇႁတ်းႁႄႉ။ ယွၼ်ႉပိူဝ်ႈသင်ၶႃႈ ၵႂႃႇတူၺ်းၶႃႈလႄႈ ဝႃႉၶဝ်ၼႆႉ ၶဝ်ယိပ်းၵွင်ႈၼႆႉ ၼႄႈၼွၼ်းၼႃႇ ဝႃႉၶိုၼ်ႈယႂ်ႇၼႃႇ ယွၼ်ႉဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ဝႃႉၶဝ်ၼႆႉ ပေႃးမႃးတႅၼ်းတၢင်းတႆးၼႆႉ ပေႃးတႆးမီး 10 ၼႆ ၶဝ်တိုၵ်ႉမီးပုၼ်ႈၼႆၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဝႃႉၵႅၼ်ႇၶႅင်ၶႃႈ။ ယွၼ်ႉဝႃႈၶႃႈ ယွၼ်ႉပိူဝ်ႈဝႃႉၼၼ်ႉ ႁဵတ်းၵၢၼ်တႃႇၶိူဝ်းဝႃႉတႄႉတႄႉၶႃႈ။ တႆးလူး ႁဵတ်းသင်တႃႇၶိူဝ်းတႆးတႄႉတႄႉ သိုၵ်းတႆးႁဝ်းၼႃႇ။ လိူဝ်သေဝႃႈ ဢဝ်လုၵ်ႈဢွၼ်ႇမႃးႁဵတ်းသိုၵ်းႁႂ်ႈ ဢဝ်ၵူၼ်းမိူင်းမႃးႁဵတ်းသိုၵ်းႁႂ်ႈ ဢဝ်လုၵ်ႈဢမ်ႇလႆႈ ဢဝ်ပေႃႈမေးႁႂ်ႈ ဢဝ်ပူႇဢဝ်ၼၢႆးမႃးႁႂ်ႈ ၵမ်းၼႆႉ လုၵ်ႈၶဝ်ႈမႃးၵေႃႈ ယွၼ်းၵိၼ်ႁႂ်ႈ လုၵ်ႈၵႂႃႇလုၵ်ႈပႆၵေႃႈ ၶၢၼ်းထူဝ်ႇၶၢၼ်းၵႃး ၵူႈပွၵ်ႈ ၶၢၼ်းလေႃႉၶၢၼ်းဝူဝ်း မီးၼႆၶႃႈၼႃႇ။ တူၺ်းမႄႈမႃးၶႃႈလူးၼႃႇ။ ဢၼ်တူၺ်းမႄႈမႃးတႄႉ သိုၵ်းၶဝ်ၼမ်မႃး သိုၵ်းၼမ်ၼၼ်ႉ လႆႈမၢႆထိုင်ဝႃႈ ၵူၼ်းမိူင်းတေၵတ်းယဵၼ်။ ပေႃးဢွၵ်းဢေႃမၼ်းလီ ပၢႆးဝူၼ်ႉမၼ်းၶႅမ်ႉ သိုၵ်းၼမ်ၼမ်ၵေႃႈ ပၼ်ပိူၼ်ႈၸႂ်ႉၵိၼ်လဵၼ်ႈၵူၺ်း။ မၼ်းမီးသိုၵ်းမိုၼ်ႇၼႆၵေႃႈ ပေႃးပိူၼ်ႈၵုမ်းၵမ်လႆႈၵူၼ်းလူင်သၢမ်ၵေႃႉ ၵူၼ်းမိုၼ်ႇၼၼ်ႉၵေႃႈ ယူႇၽၢႆႇတႂ်ႈၵူၼ်းသၢမ်ၵေႃႉၼႃႇ။ ပွင်ႇဝႃႈ ၵူၼ်းသၢမ်ၵေႃႉ လႆႈလီလႆႈပဵၼ်ၼႃႇ ၵေႃႈ ၵူၼ်းမိုၼ်ႇၼၼ်ႉတႄႉ ၵႂႃႇပဵၼ်ၶႃႈလိပ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈသုမ်းၶႃႈၼႃႇ၊ ႁဝ်းသုမ်းဝၢၼ်ႈ ႁဝ်းသုမ်းမိူင်း ႁဝ်းသုမ်းၸိူဝ်ႉ ႁဝ်းသုမ်းၸၢတ်ႈ ဝၼ်းမိူဝ်ႈၼႆႉ ႁဝ်းသုမ်းႁႆႈသုမ်းၼႃး သုမ်းႁိူၼ်းသုမ်းယေးၶႃႈ၊ သုမ်းသီႇရိၼႃႇတႃႇထႅင်ႈၶႃႈၼႃႇ။ ဝၼ်းမိူဝ်ႈၼႆႉ မီးမိူင်းလႂ် မီးၶိူဝ်းလႂ် ထၢင်ႇယႂ်ႇသိုၵ်းတႆးႁဝ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵူၼ်းမိူင်းတႆးႁဝ်း ၸွင်ႇတေမီးၽႂ်ႁတ်းလၢတ်ႈ လွင်ႈသိုၵ်းတႆးႁဝ်း ဢဝ်တူဝ်လွတ်ႈယူႇၸိူင်ႉၼႆၼႆႉ လၢတ်ႈတူၺ်းၶႃႈလႄႈ။ ယူႇမိူင်းႁဝ်း လၢတ်ႈႁၢႆလၢႆဢႃႈၼႃႇ။ တေႃႈၼင်ႇယူႇမိူင်းထႆး ၶဝ်ယင်းထၢမ်ႁႃတီႈယူႇႁဝ်းၶႃႈၼႃႇ။ ၼႆႉ ၵူၼ်းမိူင်းတႆးႁဝ်းၶႃႈ ထုၵ်ႇလီဝူၼ်ႉတူၺ်းၶႃႈၼႃႇ။ ဝၼ်းမိူဝ်းၼႃႈၼႆႉ ႁဝ်းတေပွႆႇပိူၼ်ႈယႂ်ႇမႃး ယႂ်ႇမႃး ႁဝ်းၼႆႉ တေယူႇယၢပ်ႇလဵဝ် ၶိူဝ်းတႆးႁဝ်း။ တႆးႁဝ်းၼႆႉ တေလႆႈႁိူင်းယူႇမိူဝ်ႈလႂ်လႃႇၼႆ ႁိူင်းမိူဝ်ႈႁဝ်းပဵၼ်ပွႆးၵေႃႈ မႃးၵူႈဢိူင်ႇ မႃးၵူႈဝၢၼ်ႈ မႃးၵူႈယွမ်ႇ မႃးၵူႈၸွၵ်း မႃးၵူႈၸဵင်ႇ တေႁိူင်းမိူဝ်ႈၼၼ်ႉၶႃႈ။ ပႂ်ႉတူၺ်းၶႃႈ ဝၼ်းၸိူဝ်ႉၸၢတ်ႈပီၼႆႉ တႆးႁဝ်းတေပဵၼ်ၸိူင်ႉႁိုဝ်ဝႆႉၼႃႇ။ ဝၼ်းၸိူဝ်ႉၸၢတ်ႈႁဝ်း ဝၼ်းထီႉ 7 ဢၼ်တေမႃးထိုင်ၼႆႉၶႃႈၼေႃႈ၊ မိူဝ်ႈၼႆႉဝၼ်းထီႉ 5 ၼႃႇ။ ထႅင်ႈမိူဝ်ႈၽုၵ်ႈ မိူဝ်ႈႁိုဝ်းၵေႃႈ ပဵၼ်ဝၼ်းၸိူဝ်ႉၸၢတ်ႈႁဝ်းၶႃႈၼေႃႈ။ ႁဝ်းပႂ်ႉတူၺ်းၶႃႈ တႆးႁဝ်းၶႃႈ တေလႆႈၼႃႈလဵၵ်ႉတႃၼွႆႉၵႃႈႁိုဝ်ၼႃႇ။ ၵႂႃႇႁဵတ်းပွႆးဝၼ်းၸိူဝ်ႉၸၢတ်ႈႁဝ်း မၢင်ဝၢၼ်ႈမၢင်ဝဵင်းၼႆႉ ပိူၼ်ႈတေဢမ်ႇပၼ်ႁဝ်းပူၵ်းၸွမ်ပိဝ်ၵၼ်ၼႃႇ။ ယွၼ်ႉဝႃႈၶႃႈ လွင်ႈၽွမ်ႉႁူမ်ႈႁဝ်းဢမ်ႇမီးၶႃႈ။ ၵူၼ်းႁဵတ်းၵၢၼ်ၵေႃႈ ႁဵတ်းႁႃႁၢႆ သူင်ႇမိူဝ်း ၸွႆႈမိူဝ်း ထႅမ်မိူဝ်း။ မၢင်ၵေႃႉၼႆႉ မႃးမိူင်းၶႄႇ ၵႂႃႇမိူင်းထႆးၼေႃႈ၊ ၵႂႃႇမိူင်းၶႄႇ မႃးမိူင်းထႆး။ မိူဝ်းႁဵတ်းႁိူၼ်းၼႆႉ တႅၵ်ႇဢုတ်ႇတႅၵ်ႇဝႆႉ သွင်ၸၼ်ႉ မိူဝ်ႈလဵဝ်ၼႆႉ ပိုၼ်ၽၢဝ်ႇၶၢႆ ပေႃးတဵမ်သဵင်ႈဢႃႈ။ ၵႂႃႇတူၺ်းၶႃႈ တၢင်းၼမ်ႉၸၢင်၊ ၵႂႃႇတူၺ်းၶႃႈ တၢင်းတၢင်ႉယၢၼ်း၊ ၵႂႃႇတူၺ်းၶႃႈ တၢင်းမိူင်းသူႈၼႃႇ။ ႁိူၼ်းဢၼ်ၶႅမ်ႉ ဢၼ်ၶႅမ်ႉလၢႆလၢႆ ပိုၼ်ၽၢဝ်ႇၶၢႆၼႂ်းယွတ်ႈမိူင်းၶႃႈ။ ႁႃမႃးတင်းၸူဝ်ႈတင်းၸၢတ်ႈၶဝ် ၵူၺ်းၵႃႈ မၼ်းယူႇယၢပ်ႇၵိၼ်ယၢပ်ႇၼႃႇ။ ၵမ်းဝႃႈ ပိူၼ်ႈႁွင်ႉဢဝ်လုင်းၵႂႃႇဝႃႈ၊ ၵမ်းဝႃႈ ပိူၼ်ႈႁွင်ႉဢဝ်ပေႃးၵႂႃႇဝႃႈ၊ ၵမ်းဝႃႈ လူဝ်ႇၵႂႃႇသႂ်ႇၶဝ်ႈပၼ်ပိူၼ်ႈဝႃႈ၊ ၵမ်းဝႃႈ လူဝ်ႇသႂ်ႇငိုၼ်းပၼ်ပိူၼ်ႈဝႃႈ၊ ၵမ်းဝႃႈ လူဝ်ႇလုၵ်ႉဢပျေးဝႃႈ ႁဵတ်းတႃႈႁဵတ်းတၢင်းဝႃႈ၊ ၵမ်းဝႃႈ လူဝ်ႇလၢင်ႉႁွင်ႈဝႃႈ တဵင်ၽၢႆဝႃႈ၊ ပိူၼ်ႈၶၢၼ်းၵႂႃႇ ဢမ်ႇတၼ်းၼိုင်ၵႂႃႇၵေႃႈၼႆႉၼႃႇ။ ထၢမ်ၶၢႆႁိူၼ်းလင်ယႂ်ႇလင်လူင် ပိူၼ်ႈသထေးၶဝ်တႄႉ ပိူၼ်ႈမႃးသိုဝ်ႉပိူၵ်ႇဢဝ် ပိူၵ်ႇဢဝ်။ တူၺ်းၶႃႈလူး ပီႈၼွင်ႉၶဝ် တူၺ်းၶႃႈ ၼႂ်းတိၵ်ႉတွၵ်ႉ တိၵ်ႉတႅၵ်ႉ ၸိူဝ်းၼႆႉ ႁိူၼ်းလင်ဢုတ်ႇတႅၵ်ႇ ဢုတ်ႇတႅၵ်ႇဝၢင်းဢဝ်ၼႆႉ ပိူၼ်ႈတႆးၼႆႉ ထၢမ်ၶၢႆႁိူၼ်းၼမ်ၼမ် မိူဝ်ႈလဵဝ် တင်းတၢင်ႉယၢၼ်းၼႃႇ။ ယွၼ်ႉမိူင်းၶႃႈ ၵူႈပွၵ်ႈၼႆႉ ၽႂ်ၶႂ်ႈမိူဝ်းသိုဝ်ႉယူႇ တင်းတၢင်ႉယၢၼ်းၼႃႇ ၼႃႇ။ တၢင်ႉယၢၼ်းၼႆႉ ပဵၼ်မိူင်းၵႃႉမိူင်းၶၢႆၶဝ်လူး မိူင်းတၢင်ႉၼႆႉၼႃႇ။ ၶၢႆသင်ၵေႃႈ ၵႂႃႇၶၢႆတၢင်ႉယၢၼ်းၼႃႇ ၼႃႇ။ တၢင်ႉယၢၼ်းဢဝ်ၶိုၼ်းဢဝ်ၵႂႃႇၶၢႆတၢင်းမိူင်းၶႄႇၼႆႉ။ သႂ်ႇသႂ်ႇမႃး ပီႈၼွင်ႉတၢင်ႉယၢၼ်းၶဝ် ထၢမ်ၶၢႆႁိူၼ်းတင်းၼမ်တင်းလၢႆၶႃႈ ယွၼ်ႉမိူင်းၶႃႈ။ ယွၼ်ႉပိူဝ်ႈသိုၵ်းတႆးႁဝ်းၼႆႉ မၢႆထိုင်သိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႃႇ ၶီႈၵူဝ်ႁူတ်းႁူဝ်တေႃႇပိူၼ်ႈ သမ်ႉႁႅၼ်ႁူဝ်ႁႅၼ်ၵၢင်းတေႃႇတႆးၼႃႇ။ ဢၼ်ၼႆႉၶႃႈၼႃႇ တႄႇဝႃႈ ၵူၼ်းမိူင်းတႆးၼႆႉ တူၺ်းၶႃႈလူး ႁဝ်းပဵၼ်သထေးၼႃႇ ႁဝ်းထႅမ်တီႈလႆႈယူႇလီၵတ်းယဵၼ်ၼႆႉ မီးလုၵ်ႈၼွင်ႉတပႄး ႁဵတ်းၵၢၼ်ဝၼ်း 24 ၸူဝ်ႈမူင်း ထႅမ်တီႈလႆႈပဵၼ်ၸိူင်ႉၼၼ် သႂ်ႇသႂ်ႇမႃး လႆႈၶၢႆပႃးႁိူၼ်းၼႆႉ ပၢႆႈၸွမ်းပိူၼ်ႈၼႃႇ။ ယွၼ်ႉမိူဝ်ႈသင်ၼႆ ပီႈၼွင်ႉတႆးၼႆႉ ႁိူၼ်းသထေးတႆး ဢၼ်ယႂ်ႇလူင်ၸိူဝ်းၼႆႉ ဝဵင်းလႃႈသဵဝ်ႈဝႃႈ ဝဵင်းတၢင်ႉယၢၼ်းဝႃႈ ဝဵင်းမူႇၸေႊဝႃႈ ၼမ်ႉၶမ်းဝႃႈ မူႇၸေႊတႄႉ တေဢမ်ႇပေႃးၵႃႈႁိုဝ် ၼမ်ႉၶမ်းဝႃႈ ၸိူဝ်းၼႆႉ ထၢမ်ၶၢႆႁိူၼ်းလင်ယႂ်ႇလင်လူင်ၶႃႈ ဝၼ်းမိူဝ်ႈၼႆႉၼႃႇ။ မိူၼ်ၸိူင်ႉၸွတ်ႇပူႇပႃႇ မိူင်းၵိုင်ဝႃႈ ၵေးသီးဝႃႈ မိူင်းၼွင်ဝႃႈ လၢႆးၶႃႈဝႃႈ ၶႃႈဢမ်ႇမီးၽႂ်သိုဝ်ႉ မိူဝ်ႈလဵဝ်ၼႆႉ ပၼ်လၢႆထႅင်ႈ ပႆႇမီးၵူၼ်းယူႇထႅင်ႈ မၢင်ဝၢၼ်ႈၼႆႉၼႃႇ။ ၵႂႃႇတူၺ်းၶႃႈ မိူင်းသူႈ မႃးတူၺ်းၶႃႈ မိူင်းၼွင် မႃးတူၺ်းၶႃႈ ၵေးသီး မႃးတူၺ်းၶႃႈ မိူင်းၵိုင် မႃးတူၺ်းၶႃႈ လၢႆးၶႃႈ ၸိူဝ်းၼႆႉၼႆႉ ႁိူၼ်းႁဝ်းၶႃႈၼႆႉ မၢင်ႁိူၼ်းၼႆႉ ပၼ်ပီႈပၼ်ၼွင်ႉယူႇ ပွႆႇပႅတ်ႈၵႂႃႇႁႂ်ႈၼင်ႇၼႆႉ တိုၵ်ႉႁႂ်ႈလွၵ်းၼႃး သွင်သၢမ်တူင်ႈ ပွႆႇပိူၼ်ႈႁဵတ်းၵိၼ်ၵႂႃႇၼႃႇ မီးၽႂ်ႁဵတ်းၵိၼ်ဢဝ် ယိူဝ်ႈသႆႈယူႇၵႂႃႇၵေႃႈ ႁႃႉ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ဢၼ်ၼႆႉ ၵူၼ်းမီးၵေႃႈယူႇယၢပ်ႇ ၵူၼ်းၽၢၼ်ၼႆႉ ၶႅၼ်းၶၢၼ်ၸႂ်ယဝ်ႉ လၢႆးသိုၵ်းတႆးႁဝ်းႁဵတ်းယူႇၼႆႉၼေႃႈ။ ယွၼ်ႉပိူဝ်ႈမၼ်းတေထိုင်ဝၼ်းၸိူဝ်ႉၸၢတ်ႈႁဝ်းၶႃႈၵေႃႈ မႃးလၢတ်ႈလွင်ႈၸိူဝ်ႉၸၢတ်ႈတႆးၼႆႉၶႃႈလႄႈ။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈ ဝႃႈ ဝၼ်းမိူဝ်ႈၼႆႉၼႆႉ ၽၢၵ်ႇပၼ် ၸဝ်ႈႁေႃၶမ်းလူင် ၸဝ်ႈပၢင်ႇၾႃႉႁဝ်းၼေႃႈ။ ပေႃးဝႃႈ ၸွမ်သိုၵ်းလူင်ၼႆႉ ယူႇဝႃႈ ၸၼ်ႉမၼ်းပႆႇပေႃးယႂ်ႇယဝ်ႉ ႁဝ်းတေႁွင်ႉ ၸဝ်ႈႁေႃၶမ်းပၢင်ႇၾႃႉ။ ဝူၼ်ႉတူၺ်းလီလီၶႃႈ ထတ်းတူၺ်းလီလီၼေႃႈ။ ၸိူဝ်ႉႁဝ်းၶိူဝ်းၼႆႉ ယႃႇပေထၢင်ႇဝႃႈ တႆးႁဝ်းၼႆႉ ၵိုတ်းၼမ်ၼႃႇ မၼ်းမိူၼ်ၸိူင်ႉပိူၼ်ႈလၢတ်ႈၼႂ်းဢွၼ်ႇလၢႆးလေႃႇၼႆ မၼ်းဢမ်ႇၸႂ်ႈၶႃႈ။ ၵိုတ်းၼမ်ဢွၵ်ႇၵႂႃႇ ၶွင်တႆးၼႆႉ မၼ်းမီးပဵၼ် 10 လၢၼ်ႉၶႃႈၼႃႇ မိူဝ်ႈၵူႈပွၵ်ႈၼႆႉၼႃႇ။ မိူဝ်ႈလဵဝ်ၼႆႉ မိူဝ်းၼပ်ႉတူၺ်းၶႃႈလူး တေလႆႈထိုင်လၢၼ်ႉၼႆႉ ၶႂ်ႈယၢပ်ႇဢႃႉၼႃႇ။ လၢႆဝႃႈ တႆးၼႆႉ တေၵိုတ်းၼမ်ဢႃႉၼႆ ၶွင်ပေႃးပဵၼ်ပွႆး တေၵိုတ်းၼမ်ဢႃႉ ယွၼ်ႉပိူဝ်ႈ ဝၢၼ်ႈၼွၵ်ႈၼႆႉ မီးလင်ႁိူၼ်းၵႃႈႁိုဝ် ၵႂႃႇၵူႈႁိူၼ်းၶႃႈလူးၼႃႇ။ ၼႂ်းဝဵင်းၼႆႉ မီးလင်ႁိူၼ်းၵႃႈႁိုဝ် ၵႂႃႇၵူႈႁိူၼ်းၶႃႈၼႃႇ ၼႃႇ ၵႂႃႇၵူႈၵေႃႉၶႃႈၼႃႇ ၵႂႃႇၵူႈၵေႃႉၵေႃႈ ဢဝ်ဝႃႈ ၵူၼ်းပႂ်ႉႁိူၼ်း ဝႃႈၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းလိုၼ်းသုတ်းမႃးၼႆႉ ဢွၼ်ၵၼ်ၵႂႃႇၵိုတ်းဢဝ်ၼႂ်းပွႆး တႆးလႄႈ ႁၼ်ဝႃႈႁဝ်းၵိုတ်းၼႃႇ တႆးၼႆႉ ယဝ်ႉဝႃႈမၼ်းၵိုတ်း ယင်းၵိုတ်းသင်ၼႃႇ ၵျွင်းၵိုတ်းၼမ်ယဝ်ႉၼႆ ၸႂ်မၼ်းၵေႃႈ ႁၼ်ဝႃႈပဵၼ်ပွႆး ပဵၼ်တီႈ ပဵၼ်တီႈၶႃႈၼႃႇ။ ပိူၼ်ႈပွႆးလႆႈၵိုတ်းၼႃႇ မိူင်းထႆးၼႆႉ ၶႅၼ်းၵိုတ်းၼႃႇ မိူင်းတႆးထႅင်ႈ ပိူၼ်ႈပွႆး ၸႂ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ တႆးၼႆႉ ၵိုတ်းမိူဝ်ႈပွႆးၵေႃႈယဝ်ႉ ဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈၼႆႉ ၵႂႃႇၼႆႉ ႁဝ်းၶႃႈမိူဝ်း ဢၼ်မီးယူႇၼႂ်းသၢႆတႃၼႃႇ ဝၢၼ်ႈႁဝ်းၶႃႈ ယၢမ်ႈယူႇယၢမ်ႈႁၼ်မႃးၼႆႉ မိူဝ်ႈလဵဝ်ၼႆႉ သဵၼ်ႈတၢင်းၵႂႃႇၼႆႉ ၵိုတ်း မွၵ်ႇယၢမ်းမိူင်းႁၢမ်းလႄႈ မၢၵ်ႇၵၼ်ၵမ်ဝႆႉဝႃႈ မီးၽႂ်တီႈၽႂ်ၽဵဝ်ႈၼႃႇ။ ယူႇယူႇၵႂႃႇၵႆၵႆၵေႃႈ မီးသဵင်ႁိင်ႇဝူဝ်းႁိင်ႇၵႂၢႆး ႁွၵ်ႇဝူဝ်းႁွၵ်ႇၵႂၢႆး ၵေႃႈၵေႃႈၵႅၵ်ႇၵႅၵ်ႇ ၸွမ်းပၢင်ႇၼႆႉ ဢမ်ႇၵိုတ်းသင်ဢေႃႈၼႃႇ။ ၸွင်ႇၸိူဝ်းၼႆႉ ၸွင်ႇပႆမုၼ်းႁူမုၼ်းတႃတူၺ်းၶႃႈၼႆႉၼႃႇ။ ပိူၼ်ႈပေႃးၵႂႃႇထိုင်ၼိူဝ်လိူၼ်ၼိူဝ်လၢဝ် ပိူၼ်ႈပေႃးၵႂႃႇႁိမ်ၵၼ်ၼိူဝ်လိူၼ်ၼေႃႈ မိူဝ်ႈလဵဝ်ၼႆႉ ၶႄႇၶဝ် ဢိၼ်းတီးယႃးၶဝ် ရတ်ႉသျႃး ၶႄႇၶဝ် ဢမေႇရိၵၢၼ်ႇၶဝ် သိုၵ်းတႆးႁဝ်းၼႆႉ ဝၢၼ်ႈၼွၵ်ႈၼႃးပၢင်ႇၼႆႉ ပႆႇႁူမ်ႇလႆႈ တိုၵ်ႉႁႂ်ႈလွၵ်းၼႃး ပႆႇၵႅတ်ႇၶႄလႆႈၼႃႇ။ ပေႃးပဵၼ်ပွႆးမႃးလႆႈၵေႃႈ ၼပ်ႉယမ် ၵၢၼ်ၼပ်ႉယမ်ၸွမ်ပိဝ်ႁဝ်းတိၵ်းတိၵ်းၼႃႇ ၵၢၼ်ၼပ်ႉယမ်ဢသၢၵ်ႈ ဢႃႇယုၵဝ်ႇၵႄႇလူင် ဝႃႈပၢၼ်ပူႇပၢၼ်မွၼ်ႁဝ်းတိၵ်းတိၵ်း မၼ်းမႃးၸွႆႈႁဝ်းလႆႈၶႃႈ လိူဝ်သေႁဝ်းၽွမ်ႉၵၼ်ၵေႃႈၼႃႇ။ မိူဝ်ႈလဵဝ် ၽႂ်ဢမ်ႇၶႂ်ႈသႂ်ႇသဵၼ်ႈမၢႆၼႃႈႁိူၼ်းယဝ်ႉ လိူၵ်ႈတင်ႈၵေႃႈ ပေႉဢေႇ ၽႂ်ဢမ်ႇၶႂ်ႈသႂ်ႇၶႃႈ မိူဝ်ႈလဵဝ်ၼႆႉ ဢိင်တွင်ႇၸူႉၵေႃႈ ၽႂ်ဢမ်ႇၶႂ်ႈၸူႉဢႃႈ မိူဝ်ႈလဵဝ်ၼႆႉၼႃႇ။ ပေႃးဝႃႈမၼ်းပဵၼ်ဢိင်တွင်ႇၸူႉၼႆ ပိူၼ်ႈၵႂႃႇၸႅၵ်ႇဢွၵ်ႇပႅတ်ႈမူတ်းဢႃႈ ဢိင်တွင်ႇၸူႉၼႆႉ ၽႂ်ဢမ်ႇယူႇဢႃႈ မိူဝ်ႈလဵဝ်ၼႃႇ။ ဝႃႈမီးသွင်ၵေႃႉၽူဝ်မေးၼႆၵေႃႈ မၼ်းဢွၵ်ႇၵႂႃႇၼႃႇ။ ၵူႈပွၵ်ႈလႆႈ ပိူၼ်ႈမိူဝ်းတူၺ်း ဢိင်တွင်ႇၸူႉၼႆႉ မီးပဵၼ် 14 15 ၵေႃႉ ၼိုင်ႈႁိူၼ်းၼႆႉၼႃႇ။ ယွၼ်ႉဝႃႈ မၼ်းဢဝ်ၸဵမ်မိူဝ်ႈပၢၼ်ပူႇပၢၼ်မွၼ်မၼ်းၼႆႉ သႂ်ႇဝႆႉ သႂ်ႇဝႆႉ ဢိင်တွင်ႇၸူႉၵဝ်လဵဝ် ၵူႈပွၵ်ႈ။ မိူဝ်ႈလဵဝ် ၽႂ်ဢမ်ႇႁဵတ်းဢဝ် ယွၼ်ႉပိူဝ်ႈသင် ၵူဝ်တိုဝ်ႉတၼ်ၸိူင်ႉၼႆ မႃးၸွမ်းတူၺ်းဢႃႈၼႃႇ။ ၽႂ်ဢမ်ႇဢဝ် ဢိင်တွင်ႇၸူႉ မီးတႄႉမီးဢႃႈ ၵေႃႈဝႃႈ ၸူႉၽႂ်ၸူႉမၼ်းၵႃႈၼႃႇ။ မိူၼ်ၸိူင်ႉၶႃႈမီးမေး ၶႃႈမီးလုၵ်ႈၼႆၵေႃႈ ၶႃႈႁဵတ်းတႃႇလုၵ်ႈတႃႇမေးၶႃႈ ၶႃႈသွင်ႇဢႃႈ တေၼႃႈႁိူၼ်းမႂ်ႇလဵဝ်လဵဝ်ဢႃႈၼႃႇ ဢွၵ်ႇယူႇႁိူၼ်းမႂ်ႇလဵဝ်လဵဝ် ၽႂ်ဢမ်ႇၸူႉဢဝ် မိူဝ်ႈလဵဝ် ဢိင်တွင်ႇၸူႉၵေႃႈ ယွၼ်ႉပိူဝ်ႈႁႃႉ ဢၢႆႈတိုဝ်ႉဢၢႆႈတၼ်ၸိူင်ႉၼႆ လုၵ်ႈၸၢႆးသူမီးလၢႆၵေႃႉ လုၵ်ႈယိင်းသူမီးလၢႆၵေႃႉ မႃးဢဝ်ၸရၢင်းမၼ်းၼႃႇ။ ဢဝ်ၸရၢင်းၼႆႉ မၼ်းတေဝႃႈ မႃးၸွႆႈထႅမ်ၸႂ်ႈၼႃႇ၊ မႃးပၼ်ႁႅင်းႁႂ်ႈၸႂ်ႈ၊ မႃးၵႅတ်ႇၶႄႁႂ်ႈၸႂ်ႈ၊ ဢဝ်ၸရၢင်းႁႂ်ႈႁဝ်းၵႂႃႇၵႅတ်ႇၶႄပၼ်မၼ်းၼႃႇ။ သူမီးလုၵ်ႈၸၢႆးသွင်ၵေႃႉ တႃႇၵေႃႉၵႂႃႇပႂ်ႉယၢမ်းပၼ်ႁဝ်းဢႃႈ၊ တႃႇၵေႃႉႁုင်ၶဝ်ႈၽၵ်းပၼ်ႁဝ်းဢႃႈ။ မၼ်းၵေႃႈလၢႆးၼၼ်ႉၼႆႉၼႃႇ။ မိူဝ်ႈၶူဝ်းၶဵဝ်တေမႃးထိုင်ဝၢၼ်ႈႁဝ်း ဢွၼ်ၸုတ်ႇၾႆးပႅတ်ႈ။ ဢၼ်ၼၼ်ႉတႄႉ မၼ်းၵိူတ်ႇၶိုၼ်ႈဢဝ်တႄႉၶႃႈ လွင်ႈတႄႉၶႃႈ ၼၼ်ႉတႄႉၼႃႇ ပီႈၼွင်ႉၶဝ်ဝႃႈၼႃႇ။ ဢဵင်ႇထွင်ႇၸူႉ ဢဵင်ႇထွင်ႇၸူႉၼၼ်ႉတႄႉ တွင်းဝႃႈၼႃႇ ဝႆႉမုင်ႉႁေႃႁိူၼ်း ဢၼ်ဝႃႈၼၼ်ႉ မိူဝ်ႈလဵဝ်ၼႆႉ တႆးႁဝ်းၶႃႈၼႆႉ ပေႃးဢမ်ႇၶႂ်ႈမီးဢဝ်ဢိူဝ်ႈ။ သင်ဝႃႈမၢၼ်ႈၼႆႉ ဢမ်ႇတဵၵ်းဢမ်ႇတဵင်ဢႃႈတႄႉ မၼ်းဢမ်ႇၶႂ်ႈဝႆႉၵႂႃႇၼႃႇ ၼႃႇ။ ၵူၺ်းၵႃႈ ပေႃးလူဝ်ႇႁဵတ်းမၢတ်ႈပုင်ႇတိၼ်မႃး ပေႃးလူဝ်ႇၵႂႃႇလူဝ်ႇပႆမႃးၼႆ ပေႃးဢမ်ႇမီးဢဵင်ႇထွင်ႇၸူႉ မၼ်းယၢပ်ႇ မၼ်းၵေႃႈလႆႈဝႆႉၼႃႇ။ တႄႉတႄႉမၼ်းၼႆႉ တႆးၼႆႉ မၼ်းၶႂ်ႈၶိုၼ်းၽဝ်ၾႆးဝႆႉ ၸိူင်ႉပီႈၼွင်ႉၶဝ်ဝႃႈၼၼ်ႉၶႃႈလႄႈၼႃႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈသိုၵ်းတႆးႁဝ်းၼႆႉ ၵူၼ်းဢွၼ်ႁူဝ်တႆးၶႃႈၼႃႇ ၶႃႈဢမ်ႇလႆႈမၢႆထိုင်သိုၵ်းႁၢၼ်ၶႃႈၼႃႇ မၢႆထိုင်ၵူၼ်းလူင်ႁဝ်းၶႃႈၼႆႉ လူင်လၢႆလၢႆၵူၼ်း ၵူင်ပၢႆးဝူၼ်ႉမီးၶႃႈၼႃႇ။ ပေႃးဢမ်ႇၶႂ်ႈၶီႈဢမ်ႇႁဝ်းလွင်ႈ ပေႃးလႆႈၶီႈမႃးၵေႃႈ ၶီႈတူၵ်းၵူႈလွင်ႈဢႃႈၼႃႇ။ ၶႂ်ႈၶီႈ ပေႃးၶႂ်ႈၶီႈမႃးၵေႃႈ ၶီႈသႂ်ႇၵူၼ်းဢႃႈၼႃႇ။ ၵူၼ်းလူင်တႆးၼႆႉ ၵေႃႈလၢႆးၼၼ်ႉၼႃႇ။ လၢတ်ႈထႅင်ႈၵေႃႈ ၸႂ်ထႅင်ႈၶႃႈ ထုၵ်ႇၶႃႈၼႃႇ ဢဝ်ၶႃႈ ယိၼ်းၸူမ်းၶႃႈၼႃႇ။ ဢၼ်ၼၼ်ႉ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ ပီႈၼွင်ႉမိူင်းတႆးပွတ်းႁွင်ႇႁဝ်း တေႃႇပေႃးထိုင်မိူင်းတႆးပွတ်းၸၢၼ်းၼၼ်ႉတႄႉ ဢၼ်ႁူႉလီတီႈသုတ်းၼၼ်ႉတႄႉ မိူင်းတႆးပွတ်းၸၢၼ်းၼၼ်ႉတႄႉ ပီႈၼွင်ႉမိူင်းသူႈ ၶႂ်ႈဝႃႈ ႁၢမ်းတင်းဝၢၼ်ႈတင်းဝၢၼ်ႈၼေႃႈ ၼႃႇ။ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး မီးသိုၵ်း မီးသိူဝ် မီးပၢင်တိုၵ်း ပီႈၼွင်ႉဝဵင်းမိူင်းသူႈ မႃးပီႈၼွင်ႉၵေးသီးၼေႃႈ၊ ၵေးသီးၼႆႉ မႃးတူၺ်းၶႃႈလူး၊ ၽၵ်းၶီႈဝႃႈ လွႆတွင်ဝႃႈ ၵုင်းမူင်ႈဝႃႈ ၵုင်းပႅၵ်ႇဝႃႈ ၼႃးတုၼ်ဝႃႈ ၵိုတ်းၵႂၢႆးပႂ်ႉဝၢၼ်ႈၼႆႉ မိူဝ်ႈလဵဝ် ၵူၼ်းဢမ်ႇပေႃးမီးဢႃႈၼႃႇ၊ ၵိုတ်းၵူၼ်းဢၼ်ပႂ်ႉဝူဝ်းပႂ်ႉၵႂၢႆးၼႆႉ ပႂ်ႉတိုၵ်းၶႃႈလွၵ်းၼၼ်ႉ ပိူၼ်ႈၼၼ်ႉၵေႃႈ ၼွင်သွမ်းဝႃႈ မိူင်းၵႃႇဝႃႈ ၵိုတ်းဢေႇၼႃႇယဝ်ႉ။ ဢၼ်ၼႆႉ ၼႂ်းၼႃႈတီႈလူင် ပႃႇတီႇမႂ်ႇသုင်ၸိုင်ႈတႆး တႄႉတႄႉၼႆႉ ငဝ်ႈငုၼ်းဝၢၼ်ႈႁႆးၼႃႇ ၵေးသီးၼေႃႈ ၶႃႈယၢမ်ႈယူႇယၢမ်ႈသဝ်းမႃးၼေႃႈ။ မိူဝ်ႈတူၺ်းၶႃႈ ၼႃးၶဝ်ႈလိူင်ဝႃႈသင်ဝႃႈ သိင်ႇဝႃႈၼမ်ၼႃႇၼေႃႈ။ ဢၼ်ၼၼ်ႉ ၶႃႈႁူႉၸၵ်းၶႃႈ ဢၼ်ၼၼ်ႉ ၶႃႈယၢမ်ႈၵႂႃႇယၢမ်ႈႁွတ်ႈယၢမ်ႈထိုင်မႃးၸိူင်ႉၼႆ ႁၢမ်းၼမ်ၼႃႇၼႃႇ။ မိူၼ်ၸိူင်ႉမိူင်းသူႈၸိူင်ႉၼႆၵေႃႈ ထူၼ်ႈဢဝ်ဝႃႈ မိူင်းသူႈၸိူင်ႉၼႆၵေႃႈ ႁၢမ်းၼမ်ၼႃႇၼႃႇ။ မိူင်းသူႈၸိူင်ႉၼႆၵေႃႈ ႁၢမ်းၼမ်ၼႃႇ။ မႃးတႄႇဝၢၼ်ႈ တင်ႈဝၢၼ်ႈ တင်ႈဝဵင်းမႂ်ႇ တင်ႈဝၢၼ်ႈ တင်ႈႁိူၼ်းမႂ်ႇ မိူင်းထႆးၼႆႉ ၼမ်ဢိူဝ်ႈ ပီႈၼွင်ႉမိူင်းသူႈၶဝ် ယဝ်ႉမႃး ၶၢႆပႅတ်ႈတင်းႁိူၼ်းၼႆႉမႃးၶႃႈၼႃႇ။ ၼႃးဢမ်ႇၶၢႆလႆႈ ၼႃးၼႆႉ ၵမ်ႈၼမ်ၼႆႉ ဢမ်ႇၶၢႆလႆႈ ပၼ်ပိူၼ်ႈလၢႆၵူၺ်း။ ဢၼ်ၶၢႆလႆႈၼႆႉ ႁိူၼ်းၵေႃႈ ဢမ်ႇသူႈၶၢႆလႆႈၼႃႇ။ ဢၼ်ၶၢႆလႆႈၼႆႉ ဝူဝ်းလႄႈၵႂၢႆး ဝူဝ်းလႄႈၵႂၢႆး ၶၢႆပေႃးၶၢႆပေႉၶႃႈၼႃႇ။ ၸိူဝ်းထူၼ်ႈၼႃႇ ၶဝ်ၶႄႇၶၢႆပႅတ်ႈမူတ်းႁေမႃးၶႃႈၼႃႇ။ တေႃႈတေမႃးလႆႈတီႈလီၼႆႉ မွၵ်ႈၵဝ်ႈဝႃး 10 ဝႃး ပၼ်မူၼ်းယူႇၵႂႃႇ တေႃႇလုၵ်ႈပၢၼ်လၢၼ်ဢဝ် ဢိမ်ႇမိူဝ်ႇၸၢၼ်ႈၸၢင်ႈၼႃႇယဝ်ႉ ဢၢႆႈတိုဝ်ႉတၼ်ၸိူဝ်းၼၼ်ႉ ဢုပ်ႉပိူင်ႇၶွင်မိူင်းၼႆႉ ၼႃႇ ဝႃႈၵူၼ်းမိူင်းတႆးႁဝ်း ပီႈၼွင်ႉဝဵင်းမိူင်းသူႈၶဝ် မႃးႁဵတ်းႁိူၼ်းႁဵတ်းယေးယူႇၼႃႇ မၢင်ၵေႃႉ လုၵ်ႈလၢင်းပိူၼ်ႈ မႃးလႆႈဝႆႉထႆးဝႆႉသင်ၵေႃႈ ပၢႆးပၢႆးမွၼ်းမွၼ်း လတ်းတၢင်းမိူဝ်းဝႃႈၼႃႇ ၵေႃႈဢၢႆႈတိုဝ်ႉတၼ်ၸိူဝ်းၼႆႉ တီႈၶွင်မိူင်းဢႃႉၼႃႇ ပႆႇႁူႉမိူင်းၶမ်းမိူင်းလႅင်းဢႆႈလႄႈ ႁူႉဝႃႈယိပ်းၵွင်ႈဢႆႈ သၢင်ႇလၢဝ်ႉ သၢင်ႇလၢဝ်ႉ ယူႇယူႇမႃး ၼၢဝ်ႉၼဵၼ်သႂ်ႇၵူၼ်းၼၼ်ႉၵူၼ်းမိူင်းဢႆႈ မီးၽႂ်မိူဝ်းၶိုၼ်းၼေႃႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၸိူဝ်းဢၼ်ဢၢႆႈတိုဝ်ႉတၼ်ၸိူဝ်းၼၼ်ႉၽွင်ႈၼႃႇ။ ဝၼ်းမိူဝ်ႈၼႆႉၵေႃႈ ဢဝ်ၼႆႉသေလႄႈ မႃးႁေႃးတြႃးပၼ် ၽူႈမိူၵ်ႈၵူၼ်းမႆႈ ၽူႈမိူၵ်ႈမႆႈၵူၼ်းလိူင်ႇၶဝ် ဢၼ်ၸိူဝ်းဢၼ်ၸႂ်ႉလွၵ်းတိုဝ်ႉလွၵ်းတၼ် လွၵ်းတိုဝ်ႉလွၵ်းတၼ်ၼႆႉ ပေႉၵိၼ်ၵူၼ်းၵူၼ်းမိူင်းၸိူဝ်းၼၼ်ႉၼႆႉ ဢၼ်ၼႆႉၵေႃႈ မႃးမင်ႇၵလႃႇပၼ်ၼႃႇၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ တီႈမႃးပၼ်ႁႅင်းၵၼ် ဝၼ်းမိူဝ်ႈၼႆႉၶႃႈၼေႃႈ။ ပီႈၼွင်ႉမိူင်းသူႈႁဝ်းၶဝ် မႃးၼွၼ်းယူႇၸွမ်း ၸွမ်းတူၼ်ႈၵႃႇၾေးလွႆၸၢင်ႉ ဢၢၼ်ႇပၢၵ်ႇမၼ်းယဝ်ႉၼႆၶႃႈဝႃႈ။ ပႃးၸဵမ်ၶႃႈယဝ်ႉ ဢၼ်လႆႈၶၢႆဝူဝ်းၶၢႆၵႂၢႆးၼၼ်ႉၼႆၶႃႈဝႃႈ။ ပီႈၼွင်ႉမိူင်းၵိုင်ႁဝ်း ၸိူဝ်းၼႆႉ ဝႃႈဢၢႆႈတိုဝ်ႉတၼ်ၶဝ်မႃးထိုင်ၼႂ်းဝဵင်းမိူင်းၵိုင်ႁဝ်းၼႆႉၵေႃႈ ဝူဝ်းၵႂၢႆး ၵူႈပွၵ်ႈၼႆႉ ပိူၼ်ႈၶၢႆဝူဝ်းၵႂၢႆးၽုင်ၼႆႉ ဝူဝ်းဢၢႆႈၽုင်ၵႂၢႆးၽုင်ၼေႃႈ သွင်ၽုင်ၼေႃႈ။ မိူဝ်ႈၼၼ်ႉတႄႉ ႁဝ်းလႆႈၶီႇၵႃးၾူဝ်းဝီးၼေႃႈ မိူဝ်ႈၼၼ်ႉၼႃႇ။ မိူဝ်ႈပိူဝ်ႈဝၢႆးမႃး ဢၢႆႈတိုဝ်ႉတၼ်ဝၢႆးမႃး ၶၢႆဝူဝ်းၵႂၢႆးပဵၼ်ၽုင်ဢႃႉ တေလႆႈပေႃးၵႃႈမႃးမိူင်းထႆးၵၼ်ၼႃႇ။ ၺႃးသိုၵ်းဝႃႉ ဢဝ်ၼမ်ႉပိုင်ႈတႃၶူမ်းလႅဝ်းသေ ပၼ်ၶဝ်ၵိၼ်ယဝ်ႉလူး ၼႆၶႃႈဝႃႈ။ ၶႃႈၼႆႉ လႆႈၶူဝ်း ဢၼ်ၼၼ်ႉ လႆႈၶူဝ်းၼိူဝ်ႉၵူၺ်းၶႃႈၼႃႇ မႃးမိူင်းထႆးၼႆႉ ၼႆၶႃႈဝႃႈ။ တႆးၼႆႉ မၼ်းၺႃးၵိၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ ႁွင်ႉပိူၼ်ႈမႃးတိုၵ်းသိုၵ်းတႆးၼင်ႇၵၼ်လူး မိူဝ်ႈၶေႃးလၢႆးယူႇပွတ်းၼိူဝ် ၽႂ်ဢမ်ႇႁတ်းထၢင်ႇလဵၵ်ႉတၢၼ်ႇၼႆႉ ပေႃးလူင်ပွင်ၸိုင်ႈထႆး သီသူမ်ႈၼၼ်ႉ ၸွင်ႇတႆးတေလႆႈၽွၼ်းလီၶႃႈႁႃႉ ၼႆၶႃႈဝႃႈ။ လူင်ပွင်ၸိုင်ႈဢၼ်လႂ်မႃးၵေႃႈယဝ်ႉဝႃႈ ပေႃးတႆးႁဝ်းၶႃႈ မေႃယူႇမေႃၵိၼ်ၼေႃႈ ႁဵတ်းၸွမ်းပၵ်းပိူင်မၼ်းလႆႈ မၼ်းၵေႃႈတေယူႇငၢႆႈၵိၼ်လူမ်ႉၼႆၶႃႈၼႃႇ။ မႅၼ်ႈတႄႉ ၶႃႈၵေႃႈ ပဵၼ်ၸိူင်ႉၼၼ်ယဝ်ႉၼႆၶႃႈဝႃႈ။ ၶႃႈၵေႃႈယူႇမိူင်းၵိုင် ၶၢႆၼႃးၶၢႆႁိူၼ်းပၢႆႈယဝ်ႉႁေး မိူၼ်ၵၼ်မူတ်းဢႃႈ ပီႈၼွင်ႉၶႃႈ မီးၼမ်ၼႃႇမိူင်းၵိုင်ၼႆႉၼႃႇ။ မိူဝ်ႈလဵဝ်ၼႆႉ သူၼ်မၢၵ်ႇၸွၵ်းၵေႃႈ ၼႂ်းမုင်းတူၺ်းၵႂႃႇ သုတ်းႁူသုတ်းတႃ ယူႇႁူႉယူႇႁၢႆး ႁွင်ႉႁႃၵၼ်ၼႆႉ ဢမ်ႇငိၼ်းၶႃႈ။ မိူဝ်ႈလဵဝ်ၼႆႉ ပႅတ်ႈယဝ်ႉ ပီႈၼွင်ႉၶႃႈ။ သူၼ်မၢၵ်ႇဝၢဝ်းၸိူဝ်းၼႆႉ ၼႃႇ သူၼ်မၢၵ်ႇဝၢဝ်းၼႆႉ လုၵ်ႈယႂ်ႇလုၵ်ႈလူင် မိူဝ်ႈလဵဝ်ၼႆႉ ပႅတ်ႈယဝ်ႉ။ သူၼ်မၢၵ်ႇဝၢဝ်းၵေႃႈ ၶၢႆ မီးၽႂ်သိုဝ်ႉၶႃႈလူး၊ ၵူၼ်းမီးၵူၼ်းယူႇဢႃႉၼႃႇ။ မၼ်းလိူဝ်သိုၵ်းယွၼ်းၵိၼ်ၵူၺ်းယဝ်ႉၼႆၶႃႈဝႃႈ။ ၶိုဝ်း ၶႂ်ႈဝႃႈမႅၼ်ႈၵေႃႈယွၼ်ႉ ပီႈၼွင်ႉၶဝ်ဝႃႈၼႆၵေႃႈၼေႃႈ။ ၶႃႈယူႇမိူင်းယႆၼႆၶႃႈၼေႃႈ၊ မိူင်းယႆပဵၼ်ႁိုဝ်ဝႆႉၶႃႈ မိူဝ်ႈလဵဝ်ၼႆႉ။ မိူင်းယႆၼႆႉၵေႃႈ ပဵၼ်မိူင်းငဝ်ႈငုၼ်းၶွင် SSPP မိူင်းၼိုင်ႈၶႃႈၼႃႇ၊ ပဵၼ်ႁိုဝ်ဝႆႉၶႃႈ ပီႈၼွင်ႉမိူင်းယႆၶႃႈ။ ပေႃးတေဢမ်ႇဢၢၼ်းၽွမ်ႉၵၼ်တႄႉ တႃႇသူပေႃးသေလႃႈ ႁဵတ်းသိုၵ်းၼႆႉ ပီႈၼွင်ႉတႆးတုၵ်ႉၶၼႃႇယဝ်ႉၼႆ။ ဢၼ်ၼႆႉၵေႃႈမႅၼ်ႈယူႇၶႃႈၼႃႇ။ သင်သိုၵ်းဝၢၼ်ႈႁႆး မေႃႁၵ်ႉၸိူဝ်ႉၸၢတ်ႈ မိူၼ်သိုၵ်းလွႆတႄႉ တေလီၼႃႇၶႃႈၼႆၶႃႈ။ သင်ဝႃႈၶဝ်မေႃႁၵ်ႉၸိူဝ်ႉႁဝ်းၶိူဝ်းႁဝ်းတႄႉ မိူင်းတႆးပွတ်းႁွင်ႇၵေႃႈ တေဢမ်ႇပဵၼ်တၢၼ်ႇၼႆႉ၊ မိူင်းတႆးပွတ်းၸၢၼ်းၵေႃႈ တေဢမ်ႇတုၵ်ႉၶမိူၼ်ၼႆၶႃႈ။ မိူဝ်ႈလဵဝ်ၼႆႉ ဢၼ်ၶႅၼ်းၸႂ်ဢိတ်းဢွၼ်ႇၼႆႉ မၼ်းၵိုတ်းပွတ်းဢွၵ်ႇယဝ်ႉၶႃႈၼႃႇ မိူဝ်ႈလဵဝ်ၼႆႉ ၼႃႇ။ ပွတ်းဢွၵ်ႇၵေႃႈ ဢမ်ႇႁူႉဝႃႈ တေႁုပ်ႈမိူဝ်ႈလႂ်။ ဢၼ်တိုၵ်ႉယူႇလူမ်ၸႂ်ၼႆႉ မၼ်းၵိုတ်းပွတ်းဢွၵ်ႇယဝ်ႉၼႃႇ မိူဝ်ႈလဵဝ်ၼႃႇ။ ပွတ်းႁွင်ႇပွတ်းၸၢၼ်းၼႆႉ ပွတ်းႁွင်ႇၼႃႇလိူဝ်ပွတ်းၸၢၼ်းထႅင်ႈၼေႃႈ၊ ပွတ်းၸၢၼ်းဢဝ်ၶၢင်ႈမႃးလွႆးလွႆး မိူဝ်ႈလဵဝ်ၼႆႉၼႃႇ။ ၶႃႈယူႇလၢင်းၶိူဝ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉ ပီႈၼွင်ႉၶဝ် တီႈတႅမ်ႈတၢင်ႇမႃး ဢၼ်လႂ်ဢၢၼ်ႇပႃးၵေႃႈ ႁၢၼ်ႉၸႂ်ပၼ်၊ ဢၼ်လႂ်ဢၼ်ပႆႇလႆႈဢၢၼ်ႇၺႃးၵေႃႈ ပွင်ႇၸႂ်ပၼ်သေၵမ်းၼႆၶႃႈၼေႃႈ။ ပေႃးမီးတီႈတၢင်းၶၢဝ်းယၢမ်း ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၶႃႈၼေႃႈ။ ၵၢၼ်ႁဝ်းၶႃႈတႄႉ မၼ်းမီးၼမ်ၶႃႈၼႃႇ၊ ၵူၺ်းၵႃႈဝႃႈ ၵၢၼ်ဢၼ်ႁဝ်းလူဝ်ႇလႃႇ ၽူႈၼမ်းႁဝ်းၼႆႉၵေႃႈ လူဝ်ႇလႃႇၽွင်ႈဢေႃႈၶႃႈၼႃႇ။ ယွၼ်ႉဝႃႈၼႆ မိူၼ်ၸိူင်ႉၼင်ႇ ဝူဝ်းပိုၵ်ႉၼႆႉ ပေႃးႁဝ်းဢမ်ႇပေႃးဢမ်ႇႁႅမ်မၼ်းၵေႃႈ ဢမ်ႇမေႃၵႂႃႇၸွမ်းတၢင်းလီ ဢမ်ႇမေႃႁၢင်ႈလေႃႉၶႃႈလူးၼႃႇ။ ႁဝ်းၵေႃႈ ၵႃႈတေလႆႈပေႃႉႁႅမ်မၼ်း လဵၵ်းလႅမ်တႅင်းပၼ်ၵုင်ႇၵွၵ်းမၼ်းဢိတ်းဢွၼ်ႇၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းဢွၼ်ႁူဝ်သိုၵ်းတႆးၼႆႉၵေႃႈ ႁဝ်းၵုမ်ႇယုၵ်ႉၶဝ်ပဵၼ်ၸဝ်ႈပဵၼ်ၶုၼ်ၼႆႉ ႁဝ်းၵုမ်ႇပဵၼ်ၶႃႈၶဝ် တေလႆႈၵူမ်ႈၼႃႈႁဵတ်းလွင်ႈၶဝ်ၼႆႉၼႃႇ။ ၶဝ်တႄႉပဵၼ်ၸဝ်ႈလေႃႉၸဝ်ႈဝူဝ်း ၵူၼ်းမိူင်းပဵၼ်ဝူဝ်းပဵၼ်ၵႂၢႆး ၶဝ်ႁဵတ်းပၼ်ႁဝ်းၼႆၶႃႈၼႃႇ။ ပၼ်ထႆးဢမ်ႇလီသေမၢၼ်ႈယူႇၼႆဝႃႈ။ ႁႂ်ႈသိုၵ်းတႆးၽွမ်ႉၵၼ်ယဝ်ႉ ပေႃးတၢင်ႇၸၢဝ်းၶိူဝ်းမႃးတိုၵ်း ၸွင်ႇတေပေႉလႆႈၶႃႈ။ ပေႃးသိုၵ်းတႆးၽွမ်ႉၵၼ်တႄႉ တေႃႇယႃႇဝႃႈတၢင်ႇၸၢဝ်းၶိူဝ်းၵူၺ်းလႃႈ တေႃႇႁႂ်ႈသိုၵ်းမၢၼ်ႈဢဝ်မႃးတိုၵ်းတႆးၵေႃႈ တႆးတိုၵ်ႉယူႇလႆႈၶႃႈ။ ပေႃးတႆးၽွမ်ႉၵၼ်ၼႃႇ ၽွမ်ႉၵၼ်ဝႃႈၼႆ ၽွမ်ႉၵၼ်တၢႆတင်းမိူင်းယင်းလီၼႆၶႃႈၼႃႇ။ တွၼ်ႈၼင်ႇၽွမ်ႉၵၼ်တၢႆယင်းလီၶႃႈၼႃႇ။ ပေႃးၽွမ်ႉၵၼ်ၵႅတ်ႇၶႄ တေၵႅၼ်ႇၶႅင်မွၵ်ႈၵႃႈႁိုဝ်ၶႃႈၼႃႇ။ ဢၼ်ၵႆႉလႆႈဝႃႈ ပေႃးတႆးၽွမ်ႉၵၼ် ပိူၼ်ႈမၢင်ႁဝ်းၵၼ်ဝႃႈ ၸိူင်ႉၼႆ ဝႃႉၶဝ်ၽွမ်ႉၵၼ် ၶဝ်သမ်ႉပိူၼ်ႈမၢင်ၶဝ်လႆႈ လႆႈၶႃႈၼႃႇ။ ဝႃႉၶဝ်ၽွမ်ႉၵၼ်ၼႆ ၶဝ်ယူႇလႆႈၶႃႈလူး၊ ပေႃးၶဝ်ၽွမ်ႉၵၼ် ၶဝ်တႅၵ်ႇၵၼ်ၸိူင်ႉတႆးၼႆတႄႉ ၶဝ်ႁၢႆမူတ်းၵွၼ်ႇၼေႃႈ။ ၶဝ်ၽွမ်ႉၼႆ ၶဝ်ယူႇလႆႈၼႃႇ ၼႃႇ။ ပေႃးတႆးၽွမ်ႉဝႃႈ တႆးတေၵႂၢႆး မိူင်းဢၼ်ၽွမ်ႉၵၼ်ၼႆႉ တူၺ်းၶဝ်လူး ၶႄႇၶဝ် မိူဝ်ႈၶဝ်ပႆႇၽွမ်ႉၵၼ်ၼႆႉ ၶဝ်မၢင်ၵၼ် ယင်းဝႆႉ ပွၵ်ႈမၢင်ၵၼ် ဢၼ်ၼၼ်ႉ ႁူဝ်ပၢၵ်ႇပီၶႃႈ။ ၽိူဝ်ႇၶဝ်ၽွမ်ႉၵၼ်မႃး မီးမိူင်းလႂ်ၶႃႈ ႁတ်းမၢင်ၶႄႇဝႆႉမူတ်းၼႆႉ။ တွၼ်ႈၼင်ႇ ဢမေႇရိၵၢၼ်ႇ ၵျႃႇပၢၼ်ႇ ယင်းပႆႇႁတ်းမႃးမၢင်ၶႄႇထႅင်ႈၵွၼ်ႇၼႃႇ ပေႃးၶဝ်ၽွမ်ႉၵၼ်ၼႃႇ။ တွပ်ႇၽွင်ႈၶႃႈၼႆၶႃႈၼေႃႈ ပီႈၼွင်ႉၶဝ်ထၢမ်ထႅင်ႈမႃးတႄႉ ပႆႇႁူႉၶႃႈၼႃႇ။ မိူင်းယႂ်ႇတုၵ်ႉၶၼႃႇယဝ်ႉပီႈၼႆၶႃႈဝႃႈ ၼႃႇ ပီႈၼွင်ႉမိူင်းယႂ်ႇၶဝ် ၶၢမ်ႈမႃးႁိပ်ႈႁိပ်ႈ ၵူၼ်းပီႈပေႃးၶႂ်ႈယွမ်းဢဝ်ၶႃႈၼႃႇ ၵူၼ်းၽၢၼ် ၵူၼ်းမီးပေႃးၶႂ်ႈၽၢၼ် ၵူၼ်းၽၢၼ်ပေႃးၶႂ်ႈပဵၼ်ၵူၼ်းယွၼ်းၶႃႈၼေႃႈ ၶၢၼ်ႉ မၼ်းၶၢၼ်ႉဢဝ်ၵူႈၸိူဝ်ႉၵူႈလွင်ႈၼႃႇၼေႃႈ ၵၢၼ်ၼႃး ၵၢၼ်ႁႆႈ ၵၢၼ်ၼမ်ႉႁဵတ်းၼႃႇၼႃႇ။ ပီႈၼွင်ႉၶဝ်တွပ်ႇၽွင်ႈၶႃႈၼႆ တွပ်ႇပီႈသင်တႄႉ ပႆႇႁူႉၶႃႈၼေႃႈ ပေႃးဝႃႈပီႈၼွင်ႉၶဝ်ထၢမ်မႃးတၢင်းၵမ်း ၶႂ်ႈတွပ်ႇပၼ်ၶႃႈၼႃႇ။ ၶႃႈ သီၼႄၵွင်ႈယူႇၼႆၶႃႈဝႃႈ ၼႄၶႃႈ ၵွင်ႈတႄႉ မၼ်းၼႄဢိတ်းဢွတ်းဢွတ်းၵူၺ်း ၼႄၶႃႈၼေႃႈ။ မိူဝ်ႈၼႆႉ မိူဝ်ႈလဵဝ်ၼႆႉၵေႃႈ ပီႈၼွင်ႉၶဝ် ၸိူဝ်းမီးမိူဝ်းယူႇၼႂ်းလွႆတႄႉၵေႃႈ တေလႆႈႁၼ်ဢဝ်ၶႃႈၼေႃႈ။ ၶဝ်ၵေႃႈၽွၼ်ႉၵူႈဝၼ်းၶႃႈလူးၼႃႇ။ ၼႄတႄႉၼႄၶႃႈ ႁႂ်ႈၶဝ်ပူၼ်ႉၼႄ ၵွင်ႈယႂ်ႇၵွင်ႈလူင် မေႃထၢဝ် ၸၢၵ်ႈ ၶိူင်ႈၸၢၵ်ႈၶွင်တႄႉတႄႉဝႃႈၼႆႉ ဢမ်ႇႁတ်းၼႄၶႃႈ။ ယွၼ်ႉဝႃႈ မၢၼ်ႈပႂ်ႉတူၺ်းၵူႈၶၢဝ်းယၢမ်းၶႃႈၼႃႇၼေႃႈ။ ၶႃႈထၢမ်ဝႆႉတၢင်းၼိူဝ်ၼၼ်ႉယူႇ ပီႈဢၢႆႈလူင်ၼႆၶႃႈ၊ ၶႃႈဢမ်ႇတၼ်းဢၢၼ်ႇမႅၼ်ႈၶႃႈၼေႃႈ။ မၼ်းဢမ်ႇၼႄမူတ်းၼႆၶႃႈ။ ၸၢင်ႈၼႄမူတ်းၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းမီးၶေႃႈတူၵ်းလူင်းဢဝ်ငမ်းယဵၼ်ၶႃႈလူး။ ပေႃးဢဝ်ငမ်းယဵၼ်ၼႃႇ ႁႂ်ႈလႆႈငမ်းယဵၼ်ၼေႃႈ သူတိုၵ်ႉၼႄၵွင်ႈၼႄၵၢင်ႇသူတီႈလႃႈ။ မၢၼ်ႈဢမ်ႇလႆႈၸႂ်လွၵ်းလၢႆးၼႆ ႁႃတၢင်းၽိတ်းထႅင်ႈၼႃႇၼေႃႈ။ ပေႃးဢမ်ႇၽွမ်ႉၵၼ်ယဝ်ႉ သိုၵ်းၵဝ်ႇသိုၵ်းမႂ်ႇ တေမီးႁႅင်း တေဢွၼ်ၵၼ်မိူဝ်းႁဵတ်းသိုၵ်း ႁႂ်ႈမီးႁူဝ်သႅၼ်မၼ်းလူး။ ပေႃးၽွမ်ႉၵၼ်ယဝ်ႉၼႆၶႃႈၼေႃႈ ၶႃႈယိၼ်းၸူမ်းၶႃႈၼႃႇ။ တႃႇတေၽွမ်ႉၵၼ်ၼၼ်ႉလႄႈ မၼ်းမိူၼ်ၸိူင်ႉႁဝ်းငုမ်းႁႃၶဵမ်ၼႂ်းၼမ်ႉပၢင်ႇလၢႆႇၼႆဝႃႈ ၸိူင်ႉၼၼ်ၼႆ မၼ်းယၢပ်ႇၼၼ်ႉၶႃႈၼႃႇၼေႃႈ။ ၼႃႇ ႁဝ်းၼမ်ႉပၢင်ႇလၢႆႇၵႂၢင်ႈယႂ်ႇ ႁဝ်းၶဵမ်ပွႆႇလူင်းၵႂႃႇ မၼ်းတႃႇတေႁႃမၼ်းၼႆႉ မၼ်းငၢႆႈငၢႆႈၼႃႇ။ ၵမ်းၼႆႉ တႃႇတႆးတေၽွမ်ႉမၼ်းပဵၼ်ၸုမ်းလဵဝ်ၼႆႉ ၼႃႇလိူဝ်သေၵႂႃႇႁႃၶဵမ်ၼႂ်းၼမ်ႉပၢင်ႇလၢႆႇထႅင်ႈ ယၢပ်ႇလိူဝ်ၼၼ်ႉထႅင်ႈၼႃႇ။ ဢမ်ႇၼႄႁႃႉ ဢမ်ႇမီးၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ပေႃးမီးၶၢဝ်းယၢမ်းၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ မႂ်ႇသုင်ၶႃႈ။